မႂ်ႇသုင်ၶႃႈ မႂ်ႇသုင် ပီႈၼွင်ႉၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 29 လိူၼ်ထူၼ်ႈ 6 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢဝ်ပီႈၼွင်ႉၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉၶႃႈၼႃႇ။ ဢွၼ်တၢင်းသုတ်းတႄႉၵေႃႈ တေယွၼ်းလၢတ်ႈဝႃႈ ပဵၼ်ၶၢဝ်ႇလွင်ႈတႄႉၼႆၶႃႈဢေႃႈ။ ၼႆႉၵေႃႈ လုၵ်ႈၸၢႆးၶိူဝ်းႁေႃၶမ်းၶႃႈၼေႃႈ ထုၵ်ႇၺႃးဢဝ်တၢင်းၽိတ်း ၼႂ်းတူဝ်တၢမ်ႇတီႈဝႃႈ ၵၼ်ႉၸၼ်လူလၢႆ ႁဵတ်းၼႆၶႃႈဢေႃႈ။ မိူဝ်ႈၼႆႉၵမ်းလဵဝ်ၶႃႈ ဝၼ်းထီႉ 29 လိူၼ်ထူၼ်ႈ 6 ပီ 2025 ၼႆႉ ယူႇတီႈႁွင်ႈၵၢၼ်ၶၢဝ်ႇၼွၵ်ႈမိူင်း လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ ပလိၵ်ႈၼေႃႇဝေး ပိုၼ်ၽၢဝ်ႇဢဝ်တၢင်းၽိတ်း ဢၼ်မီးၸိုဝ်ႈဝႃႈ မႃႇရီႇဢုတ်ႉသ် ပရွၵ်ႉႁိူၺ်းပီႇ ၼႆၼေႃႈ ပဵၼ်လုၵ်ႈၸၢႆးၵေႃႉယႂ်ႇ ၸဝ်ႈယိင်း မဵတ်ႉတေႇမႃႇရိတ်ႉ ပဵၼ်ၼၢင်းၶၢင်းႁေႃ ၸဝ်ႈၸၢႆးၼေႃႇဝေးၶႃႈ။ ပလိၵ်ႈၶဝ်ပိုၼ်ၽၢဝ်ႇဢဝ်တၢင်းၽိတ်း ပဵၼ်တၢင်းၵၢၼ်ၵႂႃႇ မိူဝ်ႈဝၼ်းထီႉ 27 လိူၼ်ထူၼ်ႈ 6 ပီ 2025 ၼၼ်ႉ ႁဵတ်းၼႆၶႃႈဢေႃႈ။ တူဝ်တၢမ်ႇတႄႉၵေႃႈ ၵၼ်ႉၸၼ်လူလၢႆ ႁဵတ်းႁၢႆႉပိူၼ်ႈ ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈ။ ႁိူၺ်းပီႇၼႆႉ ဢႃႇယုဢသၢၵ်ႈမီး 28 ပီ ပဵၼ်လုၵ်ႈၸၢႆး မဵတ်ႉတေႇမႃႇရိတ်ႉၶႃႈ။ မိူဝ်ႈၽွင်းၼၼ်ႉတႄႉၵေႃႈ ၵေႃႉပဵၼ်မႄႈၵေႃႈ ပဵၼ်ၵူၼ်းယူဝ်းယူဝ်းၵူၺ်း မီးမၼ်းၸၢႆးတင်းၽူႈၸၢႆး ဢၼ်မီးၸိုဝ်ႈဝႃႈ မေႃးထိၼ်းပရွၵ်ႉ ၼႆၼႃႇၼေႃႈ ဝၢႆးမႃး ၶဝ်သွင်ၵေႃႉၵေႃႈ ၽႄတၢင်းၵၼ်သေ ၶၢဝ်းယၢမ်းသိုပ်ႇမႃး ၵေႃႉပဵၼ်မႄႈၼႆႉၵေႃႈ လႆႈတႄႇၼႃႈႁိူၼ်းၸွမ်း ဢၼ်ပဵၼ်ၸဝ်ႈၸၢႆး ႁဵတ်းၸိူင်ႉၼႆၶႃႈဢေႃႈ။ ၶၢဝ်းယၢမ်းသိုပ်ႇမႃးၼႆႉ ၵေႃႉပဵၼ်မႄႈၵေႃႈ မီးလုၵ်ႈထႅင်ႈ လုၵ်ႈယိင်း ယဝ်ႉၵေႃႈ လုၵ်ႈၸၢႆးပဵၼ်ၸဝ်ႈယိင်းၸဝ်ႈၸၢႆး ႁဵတ်းၼႆၶႃႈ။ ဢၼ်ပဵၼ်ပေႃႈသိုပ်ႇၼေႃႈ တေလႆႈဝႃႈ ပေႃႈသိုပ်ႇၸဝ်ႈၸၢႆးၼေႃႇဝေးၼႆႉၵေႃႈ လႆႈႁပ်ႉမၼ်းၸၢႆးႁိူၺ်းပီႇၼႆႉၼႃႇ ပဵၼ်လုၵ်ႈပုၼ်ထမ်းၶႃႈ။ ၵူၺ်းၵႃႈဝႃႈ ဢမ်ႇလႆႈပၼ်တၼ်းႁဵင်း ဢမ်ႇၼၼ်ၵေႃႈ ပိူၼ်ႈႁွင်ႉဝႃႈၸိူင်ႉႁိုဝ် တၼ်းႁဵင်းဢီႈသင် ၼႂ်းၶိူဝ်းႁေႃၶမ်းၼၼ်ႉၼႃႇၼေႃႈ။ ပေႃးယဝ်ႉၵေႃႈ မၼ်းၸၢႆးၵေႃႈ ဢမ်ႇမီးၼႃႈတီႈ တႃႇတေႁဵတ်းသၢင်ႈၼႃႈၵၢၼ်ဢီႈသင် ၼႂ်းၶိူဝ်းႁေႃၶမ်း ၸိူင်ႉၼႆၶႃႈဢေႃႈ။ မိူဝ်ႈၽွင်းပီ 2024 တီႈပူၼ်ႉမႃးၼၼ်ႉ ႁိူၺ်းပီႇၼႆႉၵေႃႈ ထုၵ်ႇၺႃးတီႉၺွပ်း လၢႆပွၵ်ႈလၢႆၵမ်းၶႃႈၼႃႇ ၼႂ်းတူဝ်တၢမ်ႇတၢင်းၽိတ်း တီႈဝႃႈလူလၢႆၵၼ်ႉၸၼ်ဝႃႈ သင်ဝႃႈၸိူင်ႉၼႆယဝ်ႉ ႁဵတ်းၼႆၶႃႈဢေႃႈ။ တၢင်းၾၢႆႇၽူႈတၢင်ၼႃႈမၼ်းၸၢႆးၶႃႈၼေႃႈ ၵေႃႈလၢတ်ႈဝႃႈ မၼ်းၸၢႆးၼႆႉ ဢမ်ႇယွမ်းႁပ်ႉၼၼ်ႉၼႃႇၼေႃႈ ဢၼ်ပလိၵ်ႈၶဝ်ၼႄဝႃႈ မၼ်းၵၼ်ႉၸၼ်လူလၢႆဝႃႈ သင်ဝႃႈၸိူင်ႉၼႆ ႁဵတ်းၼႆၶႃႈဢေႃႈ။ ၵူၺ်းၵႃႈဝႃႈ ပလိၵ်ႈၶဝ်ၵေႃႈ တေဢဝ်သၢၵ်ႈသေႇလၵ်းထၢၼ်ႁေၵေႃႈ မိူၼ်ၸိူင်ႉဝႃႈ ၶပ်ႉၶိုင်ႁေ ပိူဝ်ႈတႃႇဢဝ်တၢင်းၽိတ်းၵႂႃႇ ႁဵတ်းၼႆၶႃႈၼႃႇ။ ဢမူႉၶတီႇဢၼ်ၼႆႉၵေႃႈ တေလႆႈဝႃႈပဵၼ် လွင်ႈဢၼ်ၵူၼ်းဝၢၼ်ႈၵူၼ်းမိူင်း တီႈၼေႃႇဝေးၶဝ် ပိူၼ်ႈသူၼ်ၸႂ်တႄႉတႄႉ ယဝ်ႉၵေႃႈ ပိူၼ်ႈၵေႃႈၶႂ်ႈႁူႉလွင်ႈၶိုပ်ႈၼႃႈဝႃႈ တေသိုပ်ႇပဵၼ်ႁိုဝ်ပဵၼ်ႁႃၵႂႃႇၼၼ်ႉၼႃႇၼေႃႈ။ မိူဝ်ႈဢွၼ်တၢင်း မၼ်းၸၢႆးၼႆႉၵေႃႈ ယူႇၸွမ်းမႄႈၶႃႈၼေႃႈ ယူႇၸွမ်းမႄႈႁေ ပေႃႈသိုပ်ႇႁေ ၼွင်ႉယိင်းၼွင်ႉၸၢႆး မိူၼ်ၸိူင်ႉဝႃႈ ယူႇပဵၼ်ၼႃႈႁိူၼ်းႁေၼႆ ၼႂ်းဝင်းႁေၼႆၼေႃႈ။ ၶၢဝ်းယၢမ်းသိုပ်ႇမႃးၼႆႉ မၼ်းၸၢႆးၼႆႉၵေႃႈ လႆႈၶၢႆႉၵႂႃႇယူႇႁင်း ထႅင်ႈတီႈၼိုင်ႈႁေၼႆၼႃႇ ၵႂႃႇယူႇႁင်းၵေႃႉလဵဝ်မၼ်း ထႅင်ႈတီႈၼိုင်ႈ ႁဵတ်းၸိူင်ႉၼင်ႇၼႆ ၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၶႃႈ လႆႈပိုင်ႈဢိင်မႃးတီႈ ႁွင်ႈၵၢၼ်ၶၢဝ်ႇထႆးရတ်ႉ ဢွၵ်ႇဝႆႉၼႆၶႃႈၼႃႇ။ ၼႂ်းတွၼ်ႈၼႆႉၶႃႈၼေႃႈ သင်ဝႃႈၸႂ်ႉထွႆၵႂၢမ်း ၵဵဝ်ႇၵပ်းလူၺ်ႈလွင်ႈၼႂ်းဝင်းၼႂ်းႁေႃမၼ်း ပေႃးသင်ထုၵ်ႇၸိူင်ႉႁိုဝ်ၵေႃႈ ယွၼ်းၼွမ်းၼႆၶႃႈ။ ၶၢဝ်ႇႁူဝ်ၼႆႉၶႃႈ မီးၵူၼ်းပၼ်တၢင်းႁၼ်ထိုင် တင်းၼမ်တင်းလၢႆၶႃႈၼေႃႈ ဝႃႈ မၼ်းၸၢႆးၼႆႉ ပေႃးဝႃႈမႃးၵေႃႈ ပဵၼ်ထိုင်ၶိူဝ်းၼႂ်းႁေႃၼႂ်းဝင်းၼၼ်ႉၼႃႇၼေႃႈ။ ၵူၺ်းၵႃႈဝႃႈ ႁဵတ်းၽိတ်းၵေႃႈ ၺႃးဢဝ်တၢင်းၽိတ်း တိုၼ်းလွတ်ႈ ႁဵတ်းၸိူင်ႉၼႆၼေႃႈ။ လၢႆလၢႆၵေႃႉ ပိူၼ်ႈၵေႃႈဝႃႈ ဢူဝ်း ပၵ်းပိူင်မၢႆမီႈပိူၼ်ႈၼႆႉ ယမ်တႄႉ ၵူၼ်းၵူႈၵေႃႉၼႂ်းဝၢၼ်ႈမိူင်း ဢမ်ႇဝႃႈတေပဵၼ် ၽူႈမီးၸၼ်ႉယႂ်ႇၸၼ်ႉသုင် ပဵၼ်ထိုင်ၶိူဝ်းႁေႃၶမ်းၵေႃႈ ၵႃႈလႆႈၼပ်ႉယမ်ပၵ်းပိူင် သင်ဝႃႈႁဵတ်းၽိတ်းၵေႃႈ ၺႃးဢဝ်တၢင်းၽိတ်းတႄႉဢေႃႈၼေႃႈ ႁဵတ်းၼႆၼေႃႈ။ မၢင်ၵေႃႉၵေႃႈ မႃးပၼ်တၢင်းႁၼ်ထိုင်ဝႃႈ တၢင်ႇတီႈတၢင်ႇတၢင်းၵေႃႈ ၽူႈၸၢႆးတီႈပဵၼ်လုၵ်ႈ ၽူႈယႂ်ႇၵူၼ်းလူင် ဝႃႈ ဢၼ်ပဵၼ်ၶိူဝ်းမီးၸၼ်ႉမီးႁၢင်ႈ ဢၼ်ၶဝ်ႁဵတ်းသၢင်ႈၸိူင်ႉၼႆၼႆႉ မီးယူႇဝႃႈၼႆသေတႃႉ မၢင်တီႈတႄႉၵေႃႈ ၶဝ်ဢမ်ႇၺႃးဢဝ်တၢင်းၽိတ်း ပိူၼ်ႈဢမ်ႇဢဝ်တၢင်းၽိတ်းၼႃႇၼႆ မၢင်ၵေႃႉၵေႃႈ ပၼ်တၢင်းႁၼ်ထိုင်ႁဵတ်းၼႆၼႆၶႃႈၼေႃႈ။ ပီႈၼွင်ႉၶႃႈ လူဝ်ႇသမ်ႉႁၼ်ထိုင်ၸိူင်ႉႁိုဝ်ၵေႃႈ တႅမ်ႈမႃးလႆႈၼႆၶႃႈဢေႃႈ။ တွၼ်ႈၼႆႉတႄႉၵေႃႈ မီးၵႃႈၼႆႉၵူၺ်းၶႃႈ။ ၵမ်းၼႆႉၶႃႈ တေယွၼ်းဢွၼ်ပီႈၼွင်ႉၶႃႈ မႃးထွမ်ႇတူၺ်း ၵဵဝ်ႇၵပ်းလူၺ်ႈလွင်ႈငိုၼ်းဢိတ်းၼိုင်ႈၼႆၶႃႈၼႃႇ။ သင်ဝႃႈၶႂ်ႈမီးငိုၼ်းၼႆၸိုင် ယႃႇပေႁဵတ်းႁႃႈလွင်ႈၼႆႉ ႁဵတ်းၸိူင်ႉၼႆၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်း ၵၢပ်ႈပၢၼ်မိူဝ်ႈလဵဝ်ၼႆႉတႄႉၵေႃႈ ယုမ်ႇယမ်ဝႃႈ လၢႆလၢႆၵေႃႉလၢႆလၢႆၵူၼ်းၼေႃႈ ၵေႃႈတေၶႂ်ႈမီးငိုၼ်းမီးတွင်းယူႇ ႁင်းၽႂ်ႁင်းမၼ်းၼႆၼေႃႈ။ မၢင်ၵေႃႉၼႆႉ ႁဵတ်းၵၢၼ်ယူႇတင်းဝၼ်းတင်းၶိုၼ်းၶႃႈၼေႃႈ ၵူၺ်းၵႃႈဝႃႈ ဢမ်ႇလႆႈၵဵပ်းငိုၼ်း ဢမ်ႇၸၢင်ႈလႆႈၵဵပ်းငိုၼ်းသေပွၵ်ႈၼႆဢေႃႈ။ ႁဵတ်းသင်လႄႈ မၼ်းဢမ်ႇၵဵပ်းလႆႈသေပွၵ်ႈၼႆ မၼ်းပဵၼ်ယွၼ်ႉပိူဝ်ႈဝႃႈ ႁႃႈလွင်ႈၼႆႉၼႆၶႃႈဢေႃႈ။ ၶေႃႈထီႉၼိုင်ႈၶႃႈ ႁႃၵတ်ႉၶႅၼ်ႇ ၵူၺ်းၵႃႈဝႃႈ ၸႂ်ႉၶႅၼ်ႇမိူၼ်ၵၼ်ၼႆၶႃႈၼေႃႈ။ ငိုၼ်းတီႈဢၼ်လႆႈမႃးၵႃႈႁိုဝ်ၵေႃႈဢမ်ႇလိူဝ် မူတ်းၵႂႃႇသဵင်ႈမူတ်း ႁဵတ်းၸိူင်ႉၼႆ။ မၢင်ၵေႃႉၼႆႉ ငိုၼ်းလိူၼ်ယႂ်ႇသုင်ၶႃႈၼႃႇ ၵူၺ်းၵႃႈဝႃႈ ငိုၼ်းၼႆႉဢမ်ႇလိူဝ်ၼႆၼေႃႈ။ ၶေႃႈထီႉသွင်ၶႃႈ ၸႂ်ႉငိုၼ်း ဢမ်ႇဝူၼ်ႉထိုင်ဢၼႃႇၵၢတ်ႈ ဢၼႃႇၶူတ်ႉၼႆၶႃႈၼေႃႈ။ ငိုၼ်းလိူၼ်လႆႈမႃးၵႃႈၼႆႉ ငိုၼ်းၵဵပ်းမီးမွၵ်ႈၵႃႈၼႆႉ ၵူၺ်းၵႃႈဝႃႈ သိုဝ်ႉၵႃႈၶၼ်ယႂ်ႇ ၵႃႈၶၼ်လူင်ဝႃႈၸိူဝ်းၼႆႉ ဢမ်ႇဝူၼ်ႉဢမ်ႇတွၵ်ႇ ငိုၼ်းၶဝ်ႈငိုၼ်းဢွၵ်ႇၼၼ်ႉၼႃႇၼေႃႈ။ ၶေႃႈထီႉသၢမ်ၼႆၶႃႈ ဢမ်ႇမီးလွင်ႈဝၢင်းၽႅၼ်ၶၢဝ်းယၢဝ်းၼေႃႈ ဢမ်ႇမီးလွင်ႈယိူင်းဢၢၼ်းယိူင်းမၢႆဝႆႉဝႃႈ 2 ပီ 3 ပီ 4 ပီ 5 ပီ မိူဝ်းၼႃႈ တေႁဵတ်းသင်သင် ၸိူင်ႉႁိုဝ် ႁဵတ်းၸိူင်ႉၼႆၼႃႇၼေႃႈ။ ၶေႃႈထီႉသီႇၶႃႈ ယုမ်ႇယမ်ၵၢမ်ႇပူၼ်ႉတီႈၼႆၶႃႈၼေႃႈ။ မၢင်ၵေႃႉၼႆႉ ယုမ်ႇယမ်ၵၢမ်ႇၼႃႇ သိုဝ်ႉထီႇဝႃႈ ယဝ်ႉၵေႃႈ ၸၢမ်းၵၢမ်ႇ လၢႆသိင်ႇလၢႆပိူင်ၶႃႈၼေႃႈ။ မၢင်ၵေႃႉၼႆႉ ၵုမ်ႇသဵင်ႈငိုၼ်းၵႂႃႇၸွမ်းၸၢမ်းၵၢမ်ႇတႄႉတႄႉၼေႃႈ။ ၵမ်းဝႃႈမႃးထႅင်ႈၵူၺ်း တေသဵင်ႈလိူဝ်ၼေႃႈ။ ၵမ်းၸၢမ်းတူၺ်းၼၼ်ႉ ၸၢမ်းတူၺ်းၼႆႉ ၸၢမ်းၵႂႃႇၸၢမ်းမႃးၼႆ ဢဝ်ငိုၼ်းၼႆႉ သဵင်ႈၵႂႃႇၸွမ်းမၼ်းၼမ်ၼႃႇၼႆၼေႃႈ။ ၶေႃႈထီႉႁႃႈၶႃႈ ယူႇၼႂ်းတူင်ႇဝူင်းၵူၼ်း တီႈဢၼ်ၸႂ်ႉငိုၼ်းၼမ်လိူဝ်သေ ႁႃငိုၼ်းလႆႈႁဵတ်းၼႆ။ ပီႈၼွင်ႉၶႃႈ ၸွင်ႇယၢမ်ႈႁၼ်ၵေႃႈ ဢမ်ႇႁူႉ တူင်ႇဝူင်းမၢင်ဢၼ်ၼႆႉ ၶဝ်ၼႆႉၵေႃႈ ၸိူၵ်ႈသိုဝ်ႉတၢင်းၵိၼ် ဢၼ်ၵႃႈယႂ်ႇၶၼ်လူင် သိုဝ်ႉၶူဝ်းၶၼ်ယႂ်ႇၶၼ်လူင် ၸိူၵ်ႈၼႄဢၼ်ၶၼ်ယႂ်ႇၶၼ်လူင် ၸႂ်ႉၸၢႆႇၶၼ်ယႂ်ႇၶၼ်လူင်။ ပေႃးဝႃႈၵေႃႈ ယူႇၼႂ်းၵႄႈၵၢင်တူင်ႇဝူင်းၶဝ် ပေႃးဝႃႈႁဵတ်းဢမ်ႇမိူၼ်ၶဝ် ၶဝ်ၵေႃႈတေမႃးလၢတ်ႈဝႃႈ ႁဵတ်းသင်လႄႈ ႁဵတ်းဢမ်ႇမိူၼ်ႁဝ်းလႄႈ ၸိူင်ႉၼႆၼႆ။ ပေႃးဝႃႈယူႇၼႂ်းတူင်ႇဝူင်းၸိူင်ႉၼႆၵေႃႈ တေႁဵတ်းႁႂ်ႈႁဝ်းၶႃႈၼၼ်ႉ ၸႂ်ႉၸၢႆႇငိုၼ်းၼမ် ႁႅင်းၼႃႇပူၼ်ႉတီႈ ႁဵတ်းၼႆၶႃႈဢေႃႈ။ ၵွပ်ႈၼၼ်လႄႈ ၵၢၼ်လိူၵ်ႈယူႇၼႂ်းတူင်ႇဝူင်းၵူၼ်းၼႆႉၵေႃႈ လမ်ႇလွင်ႈလႄႈ လွင်ႈယႂ်ႇမိူၼ်ၵၼ်ၶႃႈ။ ယဝ်ႉၵေႃႈ ၶေႃႈလိုၼ်းသုတ်းၼႆႉ ၶဝ်တႅမ်ႈဝႃႈ ႁႂ်ႈတွင်းဝႆႉဝႃႈ ၵၢၼ်တီႈႁဝ်းၶႃႈ ယူႇပႅင်းၵိၼ်ပႅင်းၸႂ်ႉပႅင်းၸၢႆႇၼႆႉ ဢမ်ႇၸႂ်ႈလွင်ႈတီႈလီဢၢႆၼၼ်ႉၼႃႇၼေႃႈ။ ၵူၺ်းၵႃႈဝႃႈ ပေႃးဝႃႈႁဝ်းၶႃႈ ဢမ်ႇမီးငိုၼ်းၵိုၵ်းတူဝ်သေ လူဝ်ႇၸႂ်ႉငိုၼ်းမႃး ဢမ်ႇမီးငိုၼ်းၸႂ်ႉငိုၼ်းၸၢႆႇ သမ်ႉပေႃးလႄႇလႆႈၵႂႃႇယိမ်ၵူႈပိူၼ်ႈၼၼ်ႉၼေႃႈ ပဵၼ်လွင်ႈတီႈလီဢၢႆ လီဢၢႆၵူၺ်းဢမ်ႇၵႃး သမ်ႉလႆႈယၢပ်ႇၸႂ်ပႃးထႅင်ႈ ႁဵတ်းၼႆ။ ၵွပ်ႈၼၼ်လႄႈ ႁႃငိုၼ်းလႆႈမႃးယဝ်ႉၵေႃႈ ယႃႇလိုမ်းဝူၼ်ႉတႃႇတေၵဵပ်းငိုၼ်း ၵဵပ်းႁွမ်တွမ်ၸူးငိုၼ်းတွင်း ဝႃႈၼႆၶႃႈဢေႃႈ။ ၶေႃႈမုၼ်းဢၼ်ၼႆႉၶႃႈ လႆႈပိုင်ႈဢိင်မႃးတီႈ သႃႇရတီႇပၢႆးမူၼ်းၼႆ လႆႈတႅမ်ႈတၢင်ႇဝႆႉၶႃႈၼႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ် ပေႃးႁၼ်ထိုင်ဝႃႈ မီးၽွၼ်းလီၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၼႆၶႃႈၼေႃႈ။ ယိၼ်းၸူမ်းယႂ်ႇၼမ်ထိုင် ၵူႈၵေႃႉၵူႈၵူၼ်းၶႃႈဢေႃႈ။ မႂ်ႇသုင်ၶႃႈ။